ဢဝ်မေႃႈမႃး ယဝ်ႉၵေႃႈ ဢဝ်ၼမ်ႉၵၢမ်ႇလူင်းသႂ်ႇၼႂ်းမေႃႈၶႃႈၼႃႇ။ ယဝ်ႉၵေႃႈ ၽုၺ်ႇၾႆးၶႃႈ။ ယဝ်ႉၵေႃႈ တၵ်းၼမ်ႉသႂ်ႇၼႂ်းၼမ်ႉၵၢမ်ႇ တွၼ်ႈတႃႇတေႁဵတ်းႁႂ်ႈမၼ်းပဵၼ်ၼမ်ႉၶႃႈၼႃႇ။ ၼမ်ႉၵၢမ်ႇမၼ်းၵေႃႈ ပဵၼ်ၼမ်ႉၶႃႈၼေႃႈ။ လွၵ်းလၢႆးမၼ်း ငူဝ်ႉမၼ်းတေယၢင်ႇၶႃႈၼႃႇ။ ၵူၼ်းဢဝ်ၵူၼ်းမႃး ၼမ်ႉၵၢမ်ႇၵေႃႈ ၼႆမူတ်းယဝ်ႉၶႃႈၼႃႇ။ ယဝ်ႉၵေႃႈ ဢဝ်တီႈႁဵတ်းၼမ်ႉၶႅင် ဢဝ်မႃး ၼမ်ႉၶႅင်မႃး တီႈသႂ်ႇၼႂ်းၶိူင်ႈပၼ်ႇထႅင်ႈ။ ယဝ်ႉၵေႃႈ ဢဝ်ၼမ်ႉတီႈဢုၼ်ႇမႃးၵႆႉ မႃးသႂ်ႇထႅင်ႈ မႃးသႂ်ႇလေႃးထႅင်ႈ။ ဢဝ်ၼမ်ႉမႃးသႂ်ႇၼႂ်းၼမ်ႉၵၢမ်ႇ တွၼ်ႈတႃႇတေပၼ်ႇထႅင်ႈၵမ်း။ ယဝ်ႉၵေႃႈ ဢဝ်ၼမ်ႉၵၢမ်ႇမႃးသႂ်ႇၼႂ်းၵႅဝ်ႈထႅင်ႈ ယဝ်ႉၵေႃႈ ဢဝ်ၼမ်ႉသႂ်ႇထႅင်ႈ။ တူၺ်းလၢႆးမၼ်း။ ယဝ်ႉၵေႃႈ ဢဝ်ၼမ်ႉယၢင်ႇမႃးသိတ်ႇသိတ်ႇသႂ်ႇထႅင်ႈၶႃႈၼႃႇ။ ၼမ်ႉထႅင်ႈဢဝ်ၶႃႈၼႃႇ။ ယဝ်ႉၵေႃႈ ဢဝ်လွတ်ႇမႃးၶူၼ်းၼမ်ႉၵၢမ်ႇတင်းၼမ်ႉ။ ၶူၼ်းၵႂႃႇၶူၼ်းမႃး ၸွင်ႇတေၵိၼ်ၼႆႁူႉၼေႃႈ။ ယဝ်ႉၵေႃႈ ဢဝ်ၼမ်ႉၵၢမ်ႇမႃးသႂ်ႇထႅင်ႈၶႃႈၼႃႇ။ ယဝ်ႉၵေႃႈ ဢဝ်ၼမ်ႉမႃးထႅင်ႈ။ ဢဝ်ၼမ်ႉ တၵ်းၼမ်ႉမႃးသႂ်ႇၼမ်ႉၵၢမ်ႇ။ ယဝ်ႉၵေႃႈ ပိၵ်ႉၽႃၼမ်ႉ။ ဢဝ်သႂ်ႇထႅင်ႈပွၵ်ႈ ဢဝ်သႂ်ႇထႅင်ႈပွၵ်ႈ ဢဝ်သႂ်ႇထႅင်ႈပွၵ်ႈ။ ယဝ်ႉၵေႃႈ ဢဝ်တီႈၶုတ်ႇၼမ်ႉၵၢမ်ႇ မႃးၶုတ်ႇၼမ်ႉၵၢမ်ႇ လူင်းၼႂ်းၼမ်ႉၵၢမ်ႇ။ ယဝ်ႉၵေႃႈ ၶူၼ်းၼမ်ႉၵၢမ်ႇ။ ယဝ်ႉၵေႃႈ ပၼ်ႇၼမ်ႉၵၢမ်ႇထႅင်ႈၵမ်း။ ပၼ်ႇယွႆႈဢႃႉ ၶဝ်ႈမႆႈ ဢဝ်ၵွၵ်းမႃး ဢဝ်ၼမ်ႉသႂ်ႇ လႆၼမ်ႉၵၢမ်ႇမႃး ဢဝ်ၼမ်ႉသႂ်ႇ တွၼ်ႈတႃႇတေၵႂႃႇႁဵတ်းၼမ်ႉၵၢမ်ႇ ယဝ်ႉၵေႃႈ ၶွၵ်ႈဢွၵ်ႇ။ ၵေႃႈတေႁၼ်ၼမ်ႉၵၢမ်ႇပဵၼ်တႅင်ႈဝႆႉၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ဢဝ်မိတ်ႈမႃး သပ်း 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 ယဝ်ႉၵေႃႈ တေလႆႈ ပုင်ႁၢင်ႈ ၶဵၵ်ႉၼမ်ႉၵၢမ်ႇ။ ဝၼ်းၵိူတ်ႇၽႂ်ၵေႃႈ ၶႂ်ႈႁဵတ်းမႃးတူၺ်းထႅင်ႈၶိမ်ႉၶႃႈၼေႃႈ။ ဢဝ်ၵူၺ်ႈလိပ်းမႃးၶူဝ်ၶႃႈၼႃႇ၊ ၵူၺ်ႈလိပ်းၶႃႈၼႃႇ။ တီႈလုၵ်ႈၶူဝ်ၼမ်ႉမၼ်းမႆႈမႆႈၼႆႉၼေႃႈ။ ဢဝ်လၢႆးမၼ်း တီႈလုၵ်ႈ ၶိုၼ်ႈၵေႃႈၶိုၼ်ႈမႃးၶႃႈၼႃႇ။ မၼ်းၵူဝ်တႅၵ်ႇၼႃႇ တီႈလုၵ်ႈ ၶူဝ်ပေႃးဢၼ်ၼၼ်ႉၶႃႈၼႃႇ ပေႃးမၼ်းပေႃးမီးၼၼ်ႉၼႃႇ တီႈလုၵ်ႈ။ ယဝ်ႉၵေႃႈ ဢဝ်မႃးပၢတ်ႇ တီႈႁၢင်ႈၵေႃႈ ဢမ်ႇႁူႉၶႃႈၼႃႇ ပၢတ်ႇသႂ်ႇၼႂ်းၼမ်ႉၼေႃႈ။ ဢလူဝ်း တႃႇတေၵွၵ်းပိူၵ်ႇ ပိူင်ၵွၵ်းပဵၼ်လုၵ်ႈႁႂ်ႈၼၼ်ႉၼႃႇ ငၢႆႈတၢၼ်ႇႁိုဝ်ၼၼ်ႉ တူၺ်းလူး။ ဢလူဝ်း ႁူၺ်ႈ လၢႆးမၼ်း ယဝ်ႉၵေႃႈ ဢဝ်မႃးၶူဝ်ၶႃႈၼႃႇ။ ဢမ်ႇႁူႉတေႁဵတ်းၵိၼ်ၶွင်ၵိၼ်ယမ်ႉ ဢမ်ႇႁူႉၶႃႈၼေႃႈ၊ ႁဵတ်းၶွင်ဝၢၼ်ၶႃႈ ဢမ်ႇႁူႉၼႃႇ။ ဝၢၼ်လၢႆးမိူင်းႁဝ်းၼေႃႈ။ ယဝ်ႉၵေႃႈ ဢဝ်မႃးသႂ်ႇၼႂ်းပၢၼ်ႉၶႃႈၼႃႇ။ ယဝ်ႉၵေႃႈ ဢဝ်ၵူၼ်ႈတဝ်ၼၼ်ႉၶႃႈၼႃႇ။ ၼဵၵ်းႁႂ်ႈမၼ်းၽႅပ်ႉဝႆႉၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ ဢဝ်ၶႆႇၶၢဝ်တင်းၶႆႇလိူင်ၶႃႈၼႃႇ။ ဢဝ်မိုဝ်းတူမ်ဝႆႉ ၼၼ်ႉ လၢႆးမၼ်း မၼ်းႁဵတ်းမိူၼ်ပိူၼ်ႈၶႃႈၼႃႇ။ ယဝ်ႉၵေႃႈ ဢဝ်ယၢင်ႇသႂ်ႇၵွၵ်ႇၶႃႈယူႇၼႃႇ။ သႂ်ႇၽႃႈဝၢၼ်ႇၽႃႈဝိၼ်ႇၼႆႉၼေႃႈ လႅတ်းၼႃႇ ၼၼ်ႉ ဢဝ်ၶႆႇၶၢဝ်မႃးသႂ်ႇၶႃႈၼႃႇ။ ယဝ်ႉသႂ်ႇၵိရိယႃႇ ႁူႉတေႁဵတ်းယၢင်ႇၶႃႈၼႃႇ။ ၸွင်ႇသႂ်ႇပၵ်းၵူၺ်ႈ ၸွင်ႇသႂ်ႇၵူၺ်ႈ ဢွၼ်ႇၼၼ်ႉ သႂ်ႇၵူၺ်ႈၶႃႈၼႃႇ။ ဢၼ်ၼၼ်ႉပဵၼ်ၵူၺ်ႈၼေႃႈ။ ယဝ်ႉၵေႃႈ လၢႆးယၢင်ႇၵေႃႈ ဢဝ်မိတ်ႈတႅင်းဢဝ်ၼႃႇ။ ၶႂ်ႈၸီႉၸႂ်ဝႆႉတီႈၼေႃႈ။ ယဝ်ႉၵေႃႈ တူၺ်းဢႅပ်ႇဝၢၼ်ယူႇၶႃႈၼႃႇ။ တႄႉၵေႃႈ ၶဝ်သူၼ်ၸႂ်ၸၢမ်းယိူင်ႈတူၺ်းလႆႈၼႆႉၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈၼႃႇ တီႈတိတ်းတၢမ်းလႄႈ ၶွမ်းမႅၼ်ႉဝႆႉလႆႈၶႃႈၼေႃႈ။ ပိူဝ်ႈတႄႉၵေႃႈ ၶဝ်ႁဵတ်းၶလိပ်ႉလဵဝ်ၼႆႉၶႃႈၼႃႇ ၵေႃႈမႃးတိတ်းတၢမ်းဝႆႉလႆႈၼႆႉၶႃႈၼႃႇ။ ၶႃႈၵေႃႈ တေတိတ်းတၢမ်းၵၢပ်ႈၶိုၼ်းၶႃႈၼေႃႈ။ မႃးၶဵၼ်တိတ်းတၢမ်းၵၼ် ပၼ်ႁႅင်းၵၼ်ၼႆႉၶႃႈၼႃႇ။ ယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။